สวัสดีค่ะ ยินดีต้อนรับเข้าสู่ช่อง น้องกดไข่ Channel อาบน้ำค่ะ ၼႆႉ မိူင်းႁဝ်းၼႆႉ ပဵၼ်ၸိူင်ႉၼႆၼေႃႈ ဢၢပ်ႇၼမ်ႉၼႆႉ ၶဝ်တဵၵ်းမႃးဢၢပ်ႇႁႂ်ႈၼႆၵေႃႈ တဵၵ်းမႃးဢၢပ်ႇႁႂ်ႈၼႆၵေႃႈ မိူင်းႁဝ်းဢမ်ႇမီးၼမ်ႉ ၶၢဝ်းၼႆႉ တႄႉၼမ်ႉပႆႇႁႅင်ႈၵွၼ်ႇၼႃႇ ၼိုင်ႈၵေႃႉလႆႈဢၢပ်ႇၼိုင်ႈပုင်းၸိူင်ႉၼႆၵေႃႈ မိူင်းႁဝ်း လွၼ်ႉၸိူင်ႉၼႆ လႆႈဢၢပ်ႇယဝ်ႉၼႆ ထၢမ်ဝႃႈ ပႃးၵေႃႉယွၼ်ႇၼၼ်ႉႁေ ပႃးၵေႃႉၶၢင်ႈၸိူင်ႉၼႆဢေႃႈ။ ဢူၺ်း မိူင်းႁႆႈမိူင်းၵၢၼ်ၼၼ်ႉ ႁဝ်းၼႆႉၵေႃႈ မိူၼ်ၸိူင်ႉၼႆၶႃႈၼႃႇ။ ၼႆႉ ဢေႃႈ မႃးႁဝ်းၼႆႉ ၵႂႃႇၼႄၼမ်ႉမေႃၵွၼ်ႇၵႃႈ။ ႁိူၺ်း မီးလၢႆ တူၺ်း ႁူဝ်ႈ ၼမ်ႉမေႃၼႆႉ ၼႆႉ ဢူၺ်း ႁူဝ်ႈ ၼမ်ႉမေႃမီးတႆးၼိူဝ်ႉ ၼမ်ႉမေႃမိူင်းႁဝ်း ပိူၼ်ႈၸိူင်ႉၼႆၵေႃႈယဝ်ႉ ပိူၼ်ႈတဵၵ်းဢၢပ်ႇႁေ တဵၵ်းႁေသႂ်ႇပုင်းႁေ ၵႂႃႇဢၢပ်ႇႁေၼႆၵေႃႈ တဵၵ်းႁေသႂ်ႇပုင်းႁေၼႆၵေႃႈ ဢွၼ်ၵၼ်မႃးဢၢပ်ႇႁေၼႆၵေႃႈ ပုင်းပုင်း ဢလူဝ်း ၼမ်ႉၵႄႇၵေႃႈ သမ်ႉၶၢဝ်လီ သူႁူႉ သီ သီပွတ်းပွတ်း ဢဝ် ပေႃးၼမ်ႉၵႄႇၼႆႉ မိူၼ်ဝႃႈ ၼႆႉ မိူင်းႁဝ်းၼႆႉ ပဵၼ်ၸိူင်ႉၼႆၼေႃႈ ဢၢပ်ႇၼမ်ႉၼႆႉ တဵၵ်းမႃးဢၢပ်ႇႁေၼႆၵေႃႈ တဵၵ်းမႃးဢၢပ်ႇႁေၼႆၵေႃႈ မိူင်းႁဝ်းဢမ်ႇမီးၼမ်ႉ ၶၢဝ်းၼႆႉ တႄႉၼမ်ႉပႆႇႁႅင်ႈၵွၼ်ႇၼႃႇ ၼိုင်ႈၵေႃႉလႆႈဢၢပ်ႇၼိုင်ႈပုင်းၸိူင်ႉၼႆၵေႃႈ မိူင်းႁဝ်း လွၼ်ႉၸိူင်ႉၼႆ လႆႈဢၢပ်ႇယဝ်ႉၼႆ ထၢမ်ဝႃႈ ပႃးၵေႃႉယွၼ်ႇၼၼ်ႉႁေ ပႃးၵေႃႉၶၢင်ႈၸိူင်ႉၼႆဢေႃႈ။ ဢူၺ်း မိူင်းႁႆႈမိူင်းၵၢၼ်ၼၼ်ႉ ႁဝ်းၼႆႉၵေႃႈ မိူၼ်ၸိူင်ႉၼႆၶႃႈၼႃႇ။ ၼႆႉ ဢေႃႈ မႃးႁဝ်းၼႆႉ ၵႂႃႇၼႄၼမ်ႉမေႃၵွၼ်ႇၵႃႈ ၵႂႃႇဢၢပ်ႇႁေၼႆၵေႃႈ တဵၵ်းႁေသႂ်ႇပုင်းႁေၼႆၵေႃႈ ဢွၼ်ၵၼ်မႃးဢၢပ်ႇႁေၼႆၵေႃႈ ပုင်းပုင်း ဢလူဝ်း ၼမ်ႉၵႄႇၵေႃႈ သမ်ႉၶၢဝ်လီ သူႁူႉ သီ သီပွတ်းပွတ်း ဢဝ် ပေႃးၼမ်ႉၵႄႇၼႆႉ မိူၼ်ဝႃႈ